မႂ်ႇသုင်ထိုင် ၽူႈထွမ်ႇၶၢဝ်ႇၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉမႅၼ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 10 2025 တူၵ်းမႅၼ်ႈဝၼ်းၽတ်း ၽူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇတဵဝ်းတင်းၶၢဝ်ႇငၢဝ်းဢၼ်လီသူၼ်ၸႂ်လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇတွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင်သႂ်ႇတီႈၼႂ်းဢိူင်ႇတေႃႉသၢင်ႇထႅင်ႈ။ ႁူဝ်ၶေႃႈၶၢဝ်ႇထီႉသွင် ၵႃးတၢင်ႇၵူၼ်းပၢႆႈၽေး ၺႃးသိုၵ်းၵူဝ်းၵၢင်ႉ ၵဵပ်းငိုၼ်းတီႈလႃႈသဵဝ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းမိူင်းလွႆၶေႃ ထူပ်းၽေးသိုၵ်းယဝ်ႉ ထူပ်းၽေးၼမ်ႉထႅင်ႈ မီးၵူၼ်းၸူမ်ၼမ်ႉတၢႆ။ ႁူဝ်ၶေႃႈၶၢဝ်ႇထီႉသီႇ သိုၵ်းဝႃႉတေဢိုတ်းၽၵ်းတူလႅၼ်လိၼ် ၵိုတ်းၵၢၼ်တေႃႉသူင်ႇၶူဝ်းၵုၼ်ႇႁိုင် 2 ထိုင် 3 လိူၼ် ၼႆသီႇႁူဝ်ၶေႃႈၶၢဝ်ႇၼိုင်ႈၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းတူၺ်းလွင်ႈဝႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇၼႂ်းဢိူင်ႇတေႃႉသၢင်ႇထႅင်ႈ။ ၶၢဝ်ႇမိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 10 2025 တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၸႅတ်ႉၽၢႆႇတႃႇၶဝ် ၶဝ်ႈပွႆႇမၢၵ်ႇလူင်သွင်လုၵ်ႈ လူင်းသႂ်ႇမၢၼ်ႈၸၢၼ်း ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ပိုၼ်ႉတီႈဢၼ်တပ်ႉသိုၵ်း SSPP ၵုမ်းၵမ်ဝႆႉၼၼ်ႉသေ မီးၵူၼ်းမၢတ်ႇၸဵပ်းသွင်ၵေႃႉ လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 10 2025 ယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း 12 မူင်း 20 AM ၼၼ်ႉ မီးႁိူဝ်းမိၼ်ၸႅတ်ႉၽၢႆႇတႃႇ ၶဝ်ႈပွႆႇမၢၵ်ႇလူင် 250 ပွင်ႇ သွင်လုၵ်ႈ လူင်းသႂ်ႇတီႈၼႂ်းမၢၼ်ႈၸၢၼ်း ပိုၼ်ႉတီႈသိုၵ်းတႆးၵုမ်းၵမ်ၼၼ်ႉသေ ႁိူၼ်းယေးၵူၼ်းမိူင်း လႆႈလူႉၵွႆတင်းၼမ်သေဢမ်ႇၵႃး တိူဝ်ႉၺႃးၵူၼ်းပိုၼ်ႉတီႈ လႆႈမၢတ်ႇၸဵပ်းထႅင်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၸႂ်ႈၶႃႈဢေႃႈ လႆႈငိၼ်းသဵင်ႁိူဝ်းမိၼ်ၽႅဝ်မႃးယဝ်ႉၵေႃႈ လႆႈငိၼ်းသဵင်မၢၵ်ႇတူၵ်းတႅၵ်ႇသွင်ၵမ်းဢေႃႈ။ ဝၢႆးၼၼ်ႉ ၸင်ႇလႆႈႁူႉဝႃႈ မႃးပွႆႇမၢၵ်ႇသႂ်ႇတီႈၼႂ်းမၢၼ်ႈၸၢၼ်း တိူဝ်ႉၺႃးၵူၼ်းယူႇၶႃႈ ၵူၺ်းၵႃႈဢမ်ႇမီးၵူၼ်းတၢႆ မီးၵူၼ်းမၢတ်ႇၸဵပ်းသွင်ၵေႃႉ ႁိူၼ်းယေးၵေႃႈလူႉၵွႆၵႂႃႇသီႇလင်ဢေႃႈ။ ၵူၼ်းမၢတ်ႇၸဵပ်းၼႆႉ ပႃးလုၵ်ႈဢွၼ်ႇဢႃႇယု 9 ၶူပ်ႇၼိုင်ႈၵေႃႉလႄႈ ၽူႈယိင်းဢႃႇယု 35 ပီၵေႃႉၼိုင်ႈၼႆၶႃႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 10 2025 ပူၼ်ႉမႃးၼၼ်ႉၵေႃႈ ၼႂ်းၶၢဝ်းယၢမ်းဝၢႆးဝၼ်း 1 မူင်း 30 မိၼိတ်ႉၼၼ်ႉ ႁိူဝ်းမိၼ်ၸႅတ်ႉၽၢႆႇတႃႇၶွင်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇတီႈႁိမ်းတပ်ႉပၢင်သဝ်းသိုၵ်းတႆး SSPP တီႈလွႆယဵၼ်ၼၼ်ႉၼိုင်ႈလုၵ်ႈ လႄႈ ပွႆႇၼႂ်းဝၢၼ်ႈတေႃႉသၢင်ႇၼၼ်ႉထႅင်ႈၼိုင်ႈလုၵ်ႈသေ တိူဝ်ႉၺႃးၸလွပ်ႈသႃလႃး ၵျွင်းႁွင်ႇလူႉလႅဝ်တင်းၼမ်သေလႄႈ ႁိူၼ်းယေးလူႉလႅဝ်သွင်လင်ၼႆသေတႃႉ လွင်ႈတုမ်ႉတိူဝ်ႉၵူၼ်းတႄႉဢမ်ႇမီးဝႃႈၼႆ။ ဢိူင်ႇတေႃႉသၢင်ႇၼႆႉ တေယၢၼ်ၵႆၵၼ်တင်းဝဵင်းၵျွၵ်ႉမႄး မွၵ်ႈ 41 လၵ်းသေ ပဵၼ်သဵၼ်ႈတၢင်းဢၼ်တပ်ႉသိုၵ်း TNLA ၶဝ် ၵႆႉၵႆႉလတ်းၽၢၼ်ႇၵႂႃႇမႃးယူႇတႃႇသေႇ ပဵၼ်ၼႃႈတီႈဢၼ်တပ်ႉသိုၵ်းၸိုင်ႈတႆး SSPP တူင်ႉၼိုင်ၵုမ်းၵမ်ပၵ်းသဝ်းၼႆယဝ်ႉ။ တႄႇဢဝ်မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 10 မႃးၼၼ်ႉ တေႃႇထိုင်ၼႂ်းဝၼ်းထီႉ 22 ယွၼ်ႉတပ်ႉၵၢင်ႁၢဝ်သိုၵ်းမၢၼ်ႈ ၵႆႉၵႆႉၶဝ်ႈပွႆႇမၢၵ်ႇသႂ်ႇလႄႈ ဝၢၼ်ႈဝဵင်းဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇ 41 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 13 ၵေႃႉ လႄႈ မၢတ်ႇၸဵပ်း 67 ၵေႃႉ ၸုမ်းၸိူဝ်းဢၼ်မၢတ်ႇၸဵပ်းၼၼ်ႉ ပႃးလုၵ်ႈဢွၼ်ႇဝႆႉ 15 ၵေႃႉၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ ၵႃးတၢင်ႇၵူၼ်းပၢႆႈၽေး ၺႃးသိုၵ်းၵူဝ်းၵၢင်ႉ ၵဵပ်းငိုၼ်းတီႈလႃႈသဵဝ်ႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 10 2025 ၼၼ်ႉ မီးၵႃးၵူၼ်းပၢႆႈၽေးသိုၵ်းလၢႆလမ်း လုၵ်ႉတီႈဝဵင်းလႃႈသဵဝ်ႈသေ ဢၢၼ်းမိူဝ်းၶိုၼ်းဝဵင်းၵျွၵ်ႉမႄးလႄႈ ၺႃးသိုၵ်းၵူဝ်းၵၢင်ႉ ၵဵပ်းၶွၼ်ႇတီႈၵဵတ်ႉမႄႈႁၢၼ်ႇ ထိုင် 70,000 ၵႅပ်ႈဝႃႈၼႆ။ ၵႃးဢၼ်တၢင်ႇၵူၼ်းပၢႆႈၽေး ဢၢၼ်းပွၵ်ႈၶိုၼ်းဝဵင်းၵျွၵ်ႉမႄးၼၼ်ႉ ၶပ်ႉယႂ်ႇမႃးၸွမ်းၵၼ် မီး 21 လမ်း ပႃးၵူၼ်းပၢႆႈၽေး 261 ၵေႃႉ ၼႂ်းၼၼ်ႉ ၵႃး 12 မၢၵ်ႇလမ်းၼိုင်ႈ ၺႃးႁၢမ်ႈႁႂ်ႈၵိုတ်းသေ တဵၵ်းယွၼ်းငိုၼ်းလႄႈ ၵႃႈလႆႈၸၢႆႇၵႂႃႇၼႆယဝ်ႉ။ ၵူၼ်းၸွႆႈၵူၼ်းပၢႆႈၽေးသိုၵ်းၵေႃႉၼိုင်ႈလၢတ်ႈၼႄဝႃႈ ၼႂ်းၵႃး 21 လမ်းၼၼ်ႉ ၵူၼ်းပၢႆႈၽေးသိုၵ်းၶဝ် ၶီႇမႃးၸွမ်းၵၼ်ၼႆႉ မီးၵႃး 12 မၢၵ်ႇလမ်းၼိုင်ႈ တၢင်ႇၶူဝ်းၼုင်ႈတၢင်းဝႆ ၵူႈမဵဝ်းမဵဝ်းဝႆႉ တၢင်ႇဝႆႉၼမ်တၢၼ်ႇတၢၼ်ႇယူႇဢေႃႈ။ ၵူၼ်းပဵၼ် 261 ၵေႃႉလႄႈ ၶူဝ်းၶွင်ၸႂ်ႉတိုဝ်း ၵမ်ႈပႃႈၼမ်။ ၽိူဝ်ႇထိုင်တီႈၵဵတ်ႉလၢၼ်ႇမႄႈႁၢၼ်ႇၼႆ ႁဝ်းၶႃႈလၢတ်ႈဝႃႈ ပဵၼ်ၵႃးၸွႆႈထႅမ်ၵူၼ်းပၢႆႈၽေးသိုၵ်းဢေႃႈ ၼႆၵေႃႈဢမ်ႇလႆႈ။ လၢတ်ႈၸိူင်ႉႁိုဝ်ၵေႃႈ ဢမ်ႇပၼ်ၶၢမ်ႈၵဵတ်ႉလၢၼ်ႇၶႃႈ။ ၵႃႈလႆႈၸၢႆႇပၼ်ၶဝ်ယဝ်ႉ ၸင်ႇပၼ်ၶၢမ်ႈၵဵတ်ႉလၢၼ်ႇၶဝ်ဢေႃႈ လၢတ်ႈဝႃႈၼႆယူႇ။ မၼ်းၸၢႆးယင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈၽွင်းလုၵ်ႉတီႈလႃႈသဵဝ်ႈၵႂႃႇၵျွၵ်ႉမႄးၼၼ်ႉ ၵေႃႈလႆႈပၼ်ၵႃႈၶွၼ်ႇၶဝ်ထႅင်ႈ။ ၽိူဝ်ႇလုၵ်ႉၵျွၵ်ႉမႄး ပွၵ်ႈၶိုၼ်းလႃႈသဵဝ်ႈၵေႃႈ ယွၼ်းထႅင်ႈ။ ႁဝ်းၶႃႈၵေႃႈ လႆႈသပ်းလႅင်းတၢင်းႁိုင် တႃႇႁႂ်ႈသိုၵ်းၵူဝ်းၵၢင်ႉၶဝ်ပွင်ႇၸႂ် ၵွပ်ႈဢမ်ႇပေႃးၶႂ်ႈၵႂၢမ်းၼမ်လႄႈ တီႈၼႃႈၵႃးႁဝ်းၶႃႈၵေႃႈ ပေႃးတႅမ်ႈလိၵ်ႈသေပႃးဝႆႉ တူဝ်လိၵ်ႈယႂ်ႇယႂ်ႇယဝ်ႉ ဝႃႈပဵၼ်ၵႃးၸွႆႈထႅမ်ၵူၼ်းပၢႆႈၽေးသိုၵ်းၼႆ။ တပ်ႉၶွင်ႇသီႇသိုၵ်းမၢၼ်ႈ တႄႇထူဝ်းသိုၵ်းတေႃႇ သိုၵ်းတဢၢင်း TNLA ၶိုၼ်းလႄႈ ၵူၼ်းၼႂ်းဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ ၼမ်ႉတူႈ ၸိူဝ်းၼႆႉ လႆႈငိူင်ႉပၢႆႈၽေးၵၼ်သေ ႁွတ်ႈမႃးသေႃႉတီႈဝဵင်းလႃႈသဵဝ်ႈ။ ဝၢႆးလင်သိုၵ်းမၢၼ်ႈ ၶိုၼ်းၵုမ်းလႆႈဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉယဝ်ႉ ၵူၼ်းမိူင်းၵျွၵ်ႉမႄးလႄႈၼွင်ၶဵဝ် မွၵ်ႈ 2,000 ၵေႃႉ ၶိုၼ်းပွၵ်ႈဝၢႆႇမိူဝ်းၶိုၼ်းဝဵင်းၽႂ်မၼ်း။ ၵူၼ်းပၢႆႈၽေးသိုၵ်း ဢၼ်လုၵ်ႉတီႈဝဵင်းၼမ်ႉတူႈမႃးတႄႉ တိုၵ်ႉလႆႈပၢႆႈၽေးသိုၵ်းဝႆႉယူႇတီႈဝဵင်းလႃႈသဵဝ်ႈၼႆယူႇယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသၢမ် ဢၼ်မီးဝႆႉဝႃႈ ၵူၼ်းမိူင်းလွႆၶေႃ ထူပ်းၽေးသိုၵ်းယဝ်ႉ ထူပ်းၽေးၼမ်ႉထႅင်ႈ မီးၵူၼ်းၸူမ်ၼမ်ႉတၢႆၼႆၶႃႈ။ သိုၵ်းမၢၼ်ႈ ၸႂ်ႉၵူၼ်းပၢႆႈၽေးသိုၵ်း ၼႂ်းဝဵင်းလွႆၶေႃ ပွၵ်ႈၶိုၼ်းႁိူၼ်း သမ်ႉမိူဝ်းထူပ်းၺႃးၽေးၼမ်ႉထူမ်ႈထႅင်ႈလႄႈ ၶိုၼ်းလႆႈပၢႆႈထႅင်ႈ ပဵၼ်ၵူၼ်းမိူင်းၼႂ်းၸႄႈဝဵင်းပၢင်လွင်း သီႇသႅင်ႇ ယွင်ႁူၺ်ႈ ၸိူဝ်းၼႆႉ။ မီးၶၢဝ်ႇၼႂ်းပိုၼ်ႉတီႈဝႃႈ ႁၢင်လိူၼ်ထူၼ်ႈၵဝ်ႈမႃးၼႆႉ ၾူၼ်တူၵ်းဢမ်ႇထၢတ်ႇ ၽၢႆႇၼိုင်ႈ သိုၵ်းမၢၼ်ႈသမ်ႉ ပိုတ်ႇၽၢႆၼမ်ႉမိူင်းပၢႆးလႄႈ ႁဵတ်းႁႂ်ႈမႄႈၼမ်ႉၽီလူး ၼွင်းလူၼ်ႉၾင်ႇ ၶဝ်ႈထူမ်ႈၼႂ်းဝဵင်းလွႆၶေႃ ႁဵတ်းႁႂ်ႈမီးၵူၼ်းပၢႆႈၽေးသိုၵ်း ၸိူဝ်းပွၵ်ႈမိူဝ်းယူႇၶိုၼ်းၼၼ်ႉ လႆႈထူပ်းၽေးၼမ်ႉထႅင်ႈၼႆယဝ်ႉ။ ၼၢင်းယိင်းဢႃႇယု 40 ၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ယွၼ်ႉၼမ်ႉၶိုၼ်ႈလႄႈ ၵူၼ်းပၢႆႈၽေးသိုၵ်း ၸိူဝ်းမႃးယူႇၶိုၼ်းတီႈႁိူၼ်းၵေႃႈ ဢမ်ႇလႆႈယူႇတီႈႁိူၼ်း လႆႈမႃးၶၢတ်ႈႁွင်ႈၶၢတ်ႈႁိူၼ်းယူႇဢေႃႈ။ ၼမ်ႉၼႆႉ မၢင်ပွၵ်ႈၵေႃႈမီးပဵင်းဢႅဝ် မၢင်ပွၵ်ႈၵေႃႈ ၼမ်ႉထူမ်ႈထၢပ်ႈတႂ်ႈ လႆႈငိူင်ႉပၢႆႈယူႇတီႈသုင် မၢင်ၸိူဝ်းၵေႃႈဢမ်ႇလႆႈပၢႆႈ။ ၼႂ်းလိူၼ်ၼႆႉၵူၺ်း မီးပႃးၵူၼ်းၸူမ်ၼမ်ႉတၢႆၵႂႃႇယဝ်ႉသၢမ်ၵေႃႉ ပႃးတင်းလုၵ်ႈဢွၼ်ႇဢႃႇယု 12 ပီႁေ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 10 2025 လုၵ်ႈဢွၼ်ႇဢႃႇယု 12 ၶူပ်ႇ ယူႇပွၵ်ႉၼမ်ႉၵူတ်ႉ ၸူမ်ၼမ်ႉတၢႆၼိုင်ႈၵေႃႉ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 10 2025 ၵူၼ်းၸၢႆးဢႃႇယု 30 မဝ်းလဝ်ႈၸူမ်ၼမ်ႉတၢႆထႅင်ႈၼိုင်ႈၵေႃႉသေ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼၼ်ႉ ၵူၼ်းၸၢႆးဢႃႇယု 30 ပၢႆ ယူႇပွၵ်ႉတေႃႇဢူးၶူ မဝ်းလဝ်ႈၸူမ်ၼမ်ႉတၢႆ။ ၸုမ်းၸွႆႈထႅမ်ၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၼႂ်းလိူၼ်ၼႆႉၵူၺ်း မီးၵူၼ်းၸူမ်ၼမ်ႉတၢႆၵႂႃႇယဝ်ႉသၢမ်ၵေႃႉ မဝ်းလဝ်ႈသေ ၸွၵ်းတူၵ်းၼမ်ႉတၢႆ ထႅင်ႈၵေႃႉၼိုင်ႈတႄႉ ပဵၼ်လုၵ်ႈဢွၼ်ႇဢႃႇယု 12 ၸူမ်ၼမ်ႉသေတၢႆ။ ပေႃႈမႄႈလုၵ်ႈဢွၼ်ႇ ၸိူဝ်းယူႇႁိမ်းၾင်ႇၼမ်ႉ ၼႂ်းပွၵ်ႉၼမ်ႉထူမ်ႈၸိူဝ်းၼၼ်ႉ ၵိုင်ႇလီတူၺ်းလုၵ်ႈလၢင်းၸဝ်ႈၵဝ်ႇလီလီပႃး ပေႃးပဵၼ်မႃးယၢပ်ႇၼႃႇ ဝႃႈၼႆ။ ပွၵ်ႉဢၼ်ၼမ်ႉထူမ်ႈယူႇယၢမ်းလဵဝ်ၼႆႉ ပဵၼ်ပွၵ်ႉတေႃႇၼႃႈၶူႇ ၼမ်ႉၵုတ်ႈ တေႃႇဢူးၶူႇ သူၺ်ႇတွင်ႇ မိၼ်းသူႉ ၸိူဝ်းၼႆႉသေ ၵူၼ်းပၢႆႈၽေးသိုၵ်း ၸိူဝ်းပွၵ်ႈမႃးယူႇၶိုၼ်းဝဵင်းလွႆၶေႃသမ်ႉ ၵမ်ႈၼမ်ပဵၼ်ၵူၼ်းထဝ်ႈ ၼမ်ႉထူမ်ႈၸိူင်ႉၼႆ ဢမ်ႇၸၢင်ႈပၢႆႈၵႂႃႇယူႇတၢင်းလႂ်လႄႈ လႆႈယူႇဝႆႉၼိူဝ်ႁိူၼ်း မီးတင်းၼမ် ဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇလိုၼ်းသုတ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ သိုၵ်းဝႃႉ UWSA တေဢိုတ်းၽၵ်းတူလႅၼ်လိၼ် ၵိုတ်းၵၢၼ်တေႃႉသူင်ႇၶူဝ်းၵုၼ်ႇ ႁိုင် 2 ထိုင် 3 လိူၼ်ၼႆၶႃႈ။ သိုၵ်းဝႃႉ UWSA တေဢိုတ်းၽၵ်းတူၶၢမ်ႈလႅၼ်လိၼ် ပၢင်သၢင်း လၢၼ်ႇမူင်ႇဢႃး ဢၼ်တိတ်းၸပ်းၵၼ်တင်းမိူင်းၶႄႇ တေၵိုတ်းၵၢၼ်ၵႃႉၶၢႆ တေႃႉသူင်ႇၵုၼ်ႇ ၶၢမ်ႈၽၵ်းတူလႅၼ်လိၼ် ၸူဝ်ႈၶၢဝ်းၼႆ ႁွင်ႈၵၢၼ်ၶၢဝ်ႇၶွင်ၸုမ်းသိုၵ်းဝႃႉ ပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 10 ၼႆယဝ်ႉ။ ၽၵ်းတူၶၢမ်ႈလႅၼ်လိၼ် မိူင်းၶႄႇလႄႈပၢင်သၢင်းၼႆႉ တေဢိုတ်းတႄႇလိူၼ်ၼႃႈ ဝၼ်းထီႉ 1 လိူၼ် 11 ဢၼ်တေထိုင်မႃးၼႆႉၵႂႃႇ ႁိုင်ၶၢဝ်းတၢင်း 2 ထိုင် 3 လိူၼ်ၼႆသေ တေမႄးၵေႃႇသၢင်ႈ ႁဵတ်းၵၢၼ်မူၼ်ႉမႄး ႁႂ်ႈၶိုတ်းၸၼ်ႉလိူဝ်ၵဝ်ႇၼႆယဝ်ႉ။ ၽၢႆႇၸဝ်ႈၼႃႈတီႈသိုၵ်းဝႃႉ UWSA ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၼႂ်းၶၢဝ်းတၢင်းမူၼ်ႉမႄးၵဵတ်ႉလၢၼ်ႇ တီႈၽၵ်းတူၶၢမ်ႈလႅၼ်လိၼ်ယူႇၼၼ်ႉ ၵၢၼ်ၵႃႉၶၢႆၶၢမ်ႈလႅၼ်လိၼ်တႄႉ တေလႆႈၵိုတ်းလိုဝ်ႈဝႆႉၸူဝ်ႈၶၢဝ်း ၵူၺ်းၵႃႈ ၶႃႈၵၢၼ်တေႃႉသူင်ႇၶူဝ်းၵုၼ်ႇ ဢၼ်ၸဝ်ႈၵၢၼ်ပၢႆးမၢၵ်ႈမီးၶဝ် ႁဵတ်းဝႆႉယူႇၼၼ်ႉလႄႈ ၵူၼ်းၸိူဝ်းႁဵတ်းၵၢၼ်ယူႇၼႂ်းႁူင်းၵၢၼ်လူင်ၸိူဝ်းၼႆႉတႄႉ တေပၼ်ၶဝ်ႈဢွၵ်ႇယူႇၼႆယဝ်ႉ။ လႆႈႁူႉဝႃႈ ၵူၼ်းၸိူဝ်းၵဵဝ်ႇၶွင်ႈၵၼ်တင်း ႁွင်ႈၵၢၼ်ၽၢႆႇၵၢၼ်ၵႃႉၶၢႆၸွမ်းလႅၼ်လိၼ်ၼၼ်ႉ တေလႆႈၵႂႃႇသိုပ်ႇႁဵတ်းၵၢၼ် တီႈသဵၼ်ႈတၢင်းမၢႆ 200 ဢွင်ႈတီႈဢၼ်သိုၵ်းဝႃႉ မၵ်းမၼ်ႈတမ်းဝၢင်းဝႆႉပၼ်ၼႆယဝ်ႉ။ ၸဝ်ႈၵႃးဝဵင်းသႅၼ်ဝီ တေႃႉတၢင်ႇၵူၼ်းလႄႈၶူဝ်းၵုၼ်ႇ လတ်းၵႂႃႇတႃႈၶီႈလဵၵ်း မိူင်းလႃး ပၢင်သၢင်း ၶုၼ်လူင်သႅၼ်ဝီ လၢတ်ႈတီႈၽူႈတွႆႇႁွၵ်ႈဝႃႈ သဵၼ်ႈတၢင်းၶဝ်ႈဢွၵ်ႇတီႈပၢင်သၢင်းၼႆႉ မီးၼမ်ၼႃႇ။ မၢင်သဵၼ်ႈၼႆႉ ပဵၼ်ၽွင်းၶဝ်တိုၵ်ႉမႄးသဵၼ်ႈတၢင်း တႃႇၵၢၼ်တေႃႉသူင်ႇၶူဝ်းၵုၼ်ႇၶဝ်ႈဢွၵ်ႇတီႈၶဝ်ၼၼ်ႉတႄႉ ပေႃးပၼ်ငိုၼ်းလႆႈၸွမ်းၵဵတ်ႉလၢၼ်ႇၶဝ်ၼႆႉ ၵႂႃႇမႃးလႆႈငၢႆႈယူႇ ဝႃႈၼႆ။ ပိုၼ်ႉတီႈၼႃႈလိၼ်သိုၵ်းဝႃႉၵုမ်းၵမ်ၼႆႉ တိတ်းၸပ်းၵၼ်ဝႆႉတင်းမိူင်းၶႄႇသေ မီးၽၵ်းတူၶၢမ်ႈလႅၼ်လိၼ်ဝႆႉယူႇသီႇဢွင်ႈတီႈ။ ၽၵ်းတူၶၢမ်ႈလႅၼ်လိၼ် လၢၼ်ႇမူင်ႇဢႃးၼႆႉၵေႃႈ ယၢမ်ႈၺႃးၽၢႆႇသိုၵ်းၶႄႇ ႁၢမ်ႈဢမ်ႇပၼ်တေႃႉၶူဝ်းၵုၼ်ႇၶဝ်ႈဢွၵ်ႇသေ ဢိုတ်းဝႆႉပွၵ်ႈၼိုင်ႈ။ ပူၼ်ႉမႃး မိူဝ်ႈၼႂ်းလိူၼ် 6 ဝၼ်းထီႉ 8 ၼၼ်ႉၵေႃႈ ၽၢႆႇသိုၵ်းဝႃႉ ယၢမ်ႈဢဝ်ယႃႈမဝ်းၵမ် ဢၼ်တီႉလႆႈၼၼ်ႉ သူင်ႇပၼ်တီႈပလိၵ်ႈမိူင်းၶႄႇ ၽၢၼ်ႇၽၵ်းတူၶၢမ်ႈလႅၼ်လိၼ် မိူင်းၶႄႇ မိူင်းမၢၼ်ႈ လၢၼ်ႇမူင်ႇဢႃး ၼႃႈတီႈၶဝ်ၵုမ်းၵမ်ဝႆႉၼၼ်ႉမႃး ပွၵ်ႈၼိုင်ႈၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆဢေႃႈၶႃႈ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ၼႆၼၼ်ႉ ၾၢၵ်ႇပီႈၼွင်ႉႁဝ်းၶဝ် ၸိူဝ်းၸႃႉပႆႇလႆႈၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶႃႈႁဝ်းၼၼ်ႉ ၾၢၵ်ႇတိတ်းတၢမ်းပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတုင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ လိုၼ်းသုတ်းၵေႃႈ သင်ဝႃႈပီႈၼွင်ႉႁဝ်းၶဝ် ၸိူဝ်းထွမ်ႇငိၼ်းၶၢဝ်ႇၼႆႉယဝ်ႉၼႆ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင် တႂ်ႈၶွမ်ႇမႅၼ်ႉလႆႈယူႇၶႃႈ။ ယူႇတီႈၶႃႈပဵၼ်ၽူႈဢၢၼ်ႇၶၢဝ်ႇၼႆၵေႃႈ ယိၼ်းၸူမ်းႁပ်ႉဢၢၼ်ႇတၢင်းႁၼ်ထိုင်ပီႈၼွင်ႉၶဝ်ၵူႈၵေႃႉယူႇၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶလိပ်ႉႁူဝ်ၼႆႉသေၵမ်းၶႃႈ။ ၸင်ႇထူပ်းၵၼ်ၼႂ်းဝၼ်းမႂ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။